ယူႇသႃႇသႃႇ ပီႈၵႃႈၵွႆးပျေႃႇၼႃႈပီႈၼႃႈ ယႃႇႁႂ်ႈမီးသေတႃႇလေႃႇ ယွႆႈယွတ်ႈတႃႇႁေႃး ၶၢင်းမိူဝ်ႈသေ လိမ်ႇသႃႇ ၼႃႇၸႂ်ဝုၼ်ႇၸွမ်း သုတ်းသုၼ်ႇ သိုပ်ႇပီႈၼၢင်းၼွင်ႉတၢင်းလင်ၼေႃႈ။ ဢၼ်ၼႃႇၼႆႉ သႂ်ႇၵေႃႈပဵၼ်ပီႈၸဝ်ႈ သူပီႈမိူဝ်းၶိုၼ်ႈၵေႃႈပီႈၶိုၼ်ႈၼႃႈၵၼ် တီႈလွႆတႃႇပႃႇပၢၼ်ၵေႃႈ ၶႃႈမိူဝ်းပီႈဝုၼ်ႇၸမ် ၸိင်ႇဢႃႇ သႅင်လိုၼ်းၼႃႈ ပီႈသႅင်လိုၼ်း။ ၼွင်ႉဢိူၺ်း ပီႈဝႃႈ ပေႃးပီႈၽၢတ်ႇၼွင်ႉၵႂႃႇလႆႈ ဢမ်ႇဝူၼ်ႉၼၼ်ႉ ဢမ်ႇပဵၼ်လႆႈ ဢမ်ႇပဵၼ်ဝႆႉ ဢမ်ႇပဵၼ်လႆႈၼႃႈ ၵေႃႉႁၵ်ႉၶွင်ပီႈ။ သင်ဝႃႈၼႆ တီႈပီႈ ပီႈၵႂႃႇႁႂ်ႈပျေႃႇ ၼွင်ႉယူႇၵေႃႈ ဢမ်ႇပဵၼ်ဢသေတႃႇလေႃႇ ယွႆႈယွတ်ႈတႃႇႁူဝ်မၢၵ်ႇဢၵႅမ်ႇ ၶႃႈမိူဝ်ႈမၼ်းထႅင်ႈႁႅင်းၸိင်ႇဢႃႇ သႅင်လိၵ်ႈလိုၼ်း တေပႆမွင်လဝ်ႈ။ သၢႆၵေႃႈပဵၼ်ပီႈၸႃႉ သင်သိုဝ်ႉၶမ်းပီႈမႃးသင်သဝ်း တီႈၼႂ်းဝၢၼ်ႈၵွၼ်ႇ ထုင်ႉတႅင်ႇလၢပ်ႈမိူင်းတီႈလႂ်ၵေႃႈ ၼေႃႈၶမ်းၵေႃႈပဵၼ်ပီႈ ၼေႃႈသႅင်ၼွင်ႉယိင်း ၶႂ်ႈယွၼ်းၼႃႈသင် ၵႂၢမ်းၵတိၼ်ႇဝၢင်းဝႆႉတင်းသူၼႃႈပီႈၼႃႈၼေႃႈ။ သင်ဝႃႈလႆႈတီႈတူၺ်းၵၼ်လူးပီႈၼႃႈ ပေႃးလႆႈပီႈမိူဝ်းသဝ်းသေ ၼႂ်းဝၼ်းၼႆႉ သွၼ်ပီႈ မီးသေလုၵ်ႈၶုၼ်လုၵ်ႈလၢင်း လုၵ်ႈၵႃႈမၢင်မၼ်းၶမ်းၵေႃႈ ပဵၼ်ပီႈၸဝ်ႈ ၸၢႆးပီႈမၢင် ဢထၢင်ႇဢွၼ်ႇၶမ်း ပီႈႁဝ်းယႃႇပေဝႆႉမၼ်းသုင်မႃးၼေႃႈ။ တမ်းၸႂ်လႃႈ တမ်းၸႂ်လႃႈ ပေႃးၵၼ်ၼႃႈပီႈၼႃႈ။ ဢၼ်ၼႃႇ ဢၼ်ၼႆႉၶမ်းၵေႃႈ ပဵၼ်ပီႈၸဝ်ႈ ၼႂ်းသဵၼ်ႈၸႂ်ၼွင်ႉယိင်း သၢင်ႈသဝ်း ပႃႇလင်ပႃႇလိုၼ်းၼႆႉ ၵေႃႈပီႈမိူဝ်းၶဝ်ပဵၼ်သူသူ ႁႂ်ႈၶဝ်ႁဵတ်းလူၼ်ႉၼိူဝ်လုၵ်ႈမေး ပိူၼ်ႈသေလိုမ်းပႅတ်ႈတင်း သဵင်သႅင်ၼၢင်း ပီႈသႅင်ၼၢင်း။ ၵႃႈဝႃႈ ပီႈတေမိူဝ်းႁၼ်သေ ၵေႃႉမႂ်ႇမႂ်ႇသေလႄႈ လိုမ်းပႅတ်ႈၼွင်ႉ ဢဝ်ဝႃႈၼၼ် တိုၼ်းဢမ်ႇပဵၼ်လႆႈ ဢမ်ႇပဵၼ်လႆႈ သႅင်ၼုမ်ႇၼွင်ႉ ပီႈဝႃႈ။ သင်ဝႃႈၼႆ တီႈပီႈၼွင်ႉပီႈဢႃႈ ၵူႈပီႈလိုမ်းၵႂႃႇ ဢၵျၢင်ႉဝႃႈ သိုပ်ႇၸႃႇပီႈမွင်းပႆ ၽႃႇယႃႇၼွၵ်ႈ ၵေႃႈပီႈမွင်းၶိုၼ်ႈၼႃႈ ပွင်ႇၽႅဝ်လိၵ်ႈယိင်း။ သၢႆၵေႃႈပဵၼ်ပီႈၸၢၼ်ႇ တွၼ်ႈႁဝ်းတီႈၼႃႈသင်သၢဝ်း ပႃႇလင်ပႃႇလိုၼ်းၼႃႈ ၵေႃႈမွင်းႁႂ်ႈပူႇလီပဵၼ်ၼုၼီႉ လုၵ်ႈမေးပီႈမၢၼ်ႈယႃႇ ၶမ်းပီႈယႃႇၵႂႃႇ ဢဝ်ပိူၼ်ႈမႃးၶႂ်ႈသိုပ်ႇၸႃႇမၢၼ်ႈ ႁိင်ၼွင်ႉတႅၼ်းတၢင်ႇ ယႃႇၵႂႃႇဢဝ်လုၵ်ႈၼႆႉ လုၵ်ႈယိင်းပိူၼ်ႈမႃးၶဝ်ႈႁဵတ်းသိုၵ်းၸႃႇမၢၼ်ႈ ၶမ်းပိူၼ်ႈတႅၼ်းတၢင်ႇ ဢၼ်ၼႃႇပီႈၼႃႈ ပီႈၼႃႈၼေႃႈ။ သင်ဢၼ်ၼႆႉ တေလိုဝ်းသင်ပီႈၼႃႈ ပုၼ်ႈပီႈမိူဝ်ႈလႆႈႁၼ် လုၵ်ႈယိင်းၼွင်ႉသၢဝ် ပွမ်လႅၼ်ပွမ်လၢဝ် ၶေႃႈၶၢဝ်မီးငဝ်း ၸႂ်လဝ်ႈပီႈ ႁႅင်းလိမ်ႇၼုမ်ႇၼုမ်ႇမၼ်း သႅင်ၼွင်ႉယိင်းမီးၵွၼ်ႇလမ်ၼႃႇၼေႃႈ။ ၸမ်ၸႂ်လႃႈ ၵေႃႉႁၵ်ႉၶွင်ပီႈဢိူၺ်း ပီႈၵၼ်ၼႃႈၵေႃႈ ပီႈတိုၼ်းဢမ်ႇလိုမ်းလင်လႆႈ ဢမ်ႇလိုမ်းလင်လႆႈ ဢၼ်ဝႃႈၼၼ်ႉ ယုမ်ႇလႆႈၼႃႈ သႅင်ၼုမ်ႇၼွင်ႉပီႈဝႃႈ။ သင်ဝႃႈၼႆ တီႈပီႈသမ်ႉမႃးတေႃႇၽၢတ်ႇၼႃႈ ယၢၼ်ၼႂ်းၶႂႃ ၼႃႈၸႂ်ၵေႃႈၶမ်းၵေႃႈပဵၼ်ပီႈၼေႃႈ ၸႂ်ဢွၼ်ႇၼႃႈပီႈတၢင်းၼွင်ႉ ၸိုင်ႁႂ်ႈပရိသၢဝ်ယူႇၸမ်ၸမ်။ ဢၼ်ၼႃႈတွၼ်ႈႁဝ်းတီႈၶမ်းဢိူၺ်း ယၢမ်းမိူဝ်ႈသႅင်ၼွင်ႉလွၵ်ႇမုၼ်ထိုင်ပီၼႆႉၵေႃႈ သႅင်ၼွင်ႉတီႈၵူၺ်းၵမ်း ၶိုၼ်ႈၸွမ်းတပ်ႉၵူင်းတပ်ႉၵႂၢင်ႈ သေတူၺ်းၼႃႈပီႈသေတူၺ်း။ ပဵၼ်ပီႈၸဝ်ႈ သႅင်ၼွင်ႉယိင်းၵေႃႈယွၼ်းသင်ႇ သူၶႃႈၼႆႉၼိုင်ႈၶမ်ႈ ပီႈႁဝ်းယႃႇလိုမ်းၼႃႈလိုမ်းလင်ၼေႃႈ။ သႅင်ၼွင်ႉယွၼ်းသင်ႇ သူၶႃႈၼႆႉၼိုင်ႈ လိုဝ်ပီႈယႃႇလိုမ်းၼႃႈလိုမ်းလင် ဢၼ်ၼႃႈပီႈၼႃႈၼေႃႈ။ ၸူမ်းၼေႃႈ သႅင်ၼုမ်ႇၼေႃႈ။ ၵမ်းၼႆႉ ပီႈတေသိုပ်ႇၶၢဝ်းတၢင်းၵႂႃႇၼႃႈလႄႈ ငူဝ်းဢမ်ႇၸၢင်ႈပႆ ၵႆႇဢမ်ႇၸၢင်ႈလိူၼ်ႈ၊ ငူးႁၼ်ၶွင်ၵႆႇ ၵႆႇႁၼ်တိၼ်ငူး၊ ငူးလိူမ်ထႃႈၶွၼ်ႉ ယွၼ်ႉပိူဝ်ႈဢိူၼ်ႇလိူၼ်၊ ငူးလိူမ်ပႂ်ႉဢူမ်ၶဵတ်ႇ ႁူဝ်ယဵတ်ႇၵေႃႈႁၢင်ၶူတ်ႉ၊ ငူးလူင်လႆႈၺႃးၶွၼ်ႉ ယွၼ်ႉပိူဝ်ႈထၢင်ႇလႆႈၵိၼ်၊ ငူးလိူမ်ပႂ်ႉဢိုၼ်ၽၢၼ် ၼူၵ်ႉယၢင်ႈဢၢၼ်ႇတီႈပႃၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႇ ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ တေႃႇပီႈၼွင်ႉဢမျႃး ၽူႈထွမ်ႇငိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼ်းဢွၵ်ႇၵၢမ်ႇမၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈတဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃးမႃးၼႂ်းၵႄႈၵၢင် မၼ်းဢွၵ်ႇၵၢမ်ႇမၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ် ၺႃႇတိၵႃႉ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉ တႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉလႆႈၵမ်လႆႈၼပ်ႉယမ်မႃး ႁူဝ်ပွင်ပီလၢႆပၢၵ်ႇ လၢႆႁဵင်ပီမိူင်းၵူၼ်း ၵွပ်ႈပိူဝ်ႈပဵၼ်လွင်ႈသိူဝ်းလူၼ်းမုၼ်ပျေႃႇ ပဵၼ်လွင်ႈၵျေႃႇတႃႇတီႈတေႁဝ်းၶႃႈ လႆႈၵႄႈလိတ်ႈၵႄႈၶႆ လႆႈယုၵ်ႉယွင်ႈ လႆႈလႅၵ်ႈလၢႆႈ ၼႂ်းၸၢတ်ႈပၢၼ် ပၢၼ်ပဵၼ်ၵူၼ်း ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈမီးသႅင်ၾႆး ၼႂ်းသဵၼ်ႈတၢင်းပႆ တၢင်းပိင်ႇၺႃႇၺၢၼ်ႇ သိၼ် သမႃႇထိ ပိင်ႇၺႃႇ တႃႇႁဝ်းၶႃႈ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေလႆႈႁူပ်ႉထူပ်းသဵၼ်ႈတၢင်းပႆ တီႈမၼ်းမီးတၢင်းႁိူဝ်ႈႁိူင်းပိူင်းသႂ် ယူႇဝၢၼ်ႈမိူင်းလႂ် သၽႃႇဝလႂ် ၸွမ်းၸိူဝ်ႉၶိူဝ်းၸၢတ်ႈလႂ်ပၢၼ်လႂ် ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ တေလႆႈႁူပ်ႉထူပ်းၺႃး လႆႈၵဵဝ်ႇၸႃႇယဝ်ႉ ဢမ်ႇႁိုင်ၶိုင် မၢႆမီႈဝၢၼ်ႈမိူင်း ဢမ်ႇႁိုင်ၶိုင် ၼႂ်းၶေႃႈပိၼ်ႇၸသီႇလႁႃႈပႃး ၵဵဝ်ႇၸႃႇႁဵတ်းမႃးႁႃလႆႈ ဢမ်ႇမီးၽႂ်ပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇမီးၽႂ်ၸွမ်းၶႆႈႁုပ်ႈသိမ်းဢဝ်ၶိုၼ်း ငိုၼ်းၶမ်းဢုတ်ႉၸႃႇပိတ်ႉၸေးၽူဝ်မေး ၼင်ႇႁိုဝ်တေလႆႈၸႂ်ႉၸၢမ်ႇ ႁပ်ႉၶၢမ်ႇၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေးၼၢႆးသထေး ၽူဝ်မေး ၼင်ႇႁိုဝ်တေလႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႈမႄႈၸၢင်ႈ လူင်းဢလၢင်းလွင်ႈလႂ်ၵေႃႈ ၼင်ႇႁိုဝ်တေလႆႈမီး ဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း တၢင်းဝူၼ်ႉလီ ႁဵတ်းလီ လၢတ်ႈလီ တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီ တေၶွႆႈတေၸွႆႈ ႁႂ်ႈပီႈၼွင်ႉတႆး လႆႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်လႅၼ်ႇ တၢင်းယူႇလီမၢၵ်ႈမီး မီးဝႆႉၸေႇၸုင်ႇ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတဵဝ်းငဝ်ႈ တေႃႇထိုင်ပၢႆ ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵွပ်ႈလႆႈႁၵ်ႉလိူဝ်ၸႂ် ႁၵ်ႉပိူၼ်ႈၵိင်ႇပိူၼ်ႈလႅၼ် ၼမ်ႉတႃလိူတ်ႇမႆႈ ၶႂ်ႈယွႆႉယွတ်ႈတူၵ်းယူႇၵေႃႈ ၵၢင်ၸႂ်ယိၼ်းၶေႃးသေ တိုၼ်းထိုင်ၼႂ်းၸႂ်ယူႇၵေႃႈ ႁႂ်ႈယူႇၼႂ်းၸႂ် ဢေႃႈ ၵေႃႉသုမ်း ၵေႃႉသုမ်းတၢင်းႁၵ်ႉ ၵၢင်ၸႂ် ၵေႃႉသုမ်းတၢင်းႁၵ်ႉသေ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵုမ်ႈၶွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင်ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ်မၼေႃးၵၢမ်ႇ ပီႈၼွင်ႉတႆး လႆႈၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ပႃး ၵုမ်ႈၶွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ် တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းငိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉၶႃႈ။ ၼင်ႇႁိုဝ်ပီႈၼွင်ႉတႆး တေလႆႈပဵၼ်ပုၼ်ႈၼိုင်ႈၼေႃႈ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ထွင်ပိူင်းပၼ် ၵၢမ်ႇၸႃႇတႃႇ ဝႃႇသၼႃႇ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ သိၼ် သမႃႇထိ ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းလေႃးၵီႇယ ၼႂ်းလေႃးၵုတ်ႉတရ ၼင်ႇႁိုဝ်တေလီတေၵျႃႉ ၸိူဝ်းၸႃႉ ႁဝ်းၶႃႈလႆႈၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးသႅင်ၾႆး ထွင်ပိူင်းပၼ် တၢင်းႁဵတ်းဢၢင်ႈသၢင်ႈပွင် လွင်ႈၼႃႈႁိူၼ်း လွင်ႈၼႃႈၵၢၼ် ၼင်ႇႁိုဝ်တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ၶၢဝ်းၼႃႈလီၵွင်မွင်းယၢမ်းမႃး မိူဝ်ႈၼႆႉၵေႃႈ မေႃလိုဝ်းလႄႈ ယိင်းသႅင်ၼုမ်ႇ ဝွင်ႈဝၢၵ်ႈလင်ႇၵႃႇၵပျႃႉ ၵႂၢမ်းတႆးပၢၼ်ၵဝ်ႇသေလႄႈ လႆႈဢဝ်သဵင်ၵွင်မွင်းတႆး ၵၢၼ်ႁႆႈၵွင်မွင်းတႆး လေႃႇမုၼ်တူၼ်ၸႂ်ပၼ်မဝ်ၵႃး ၵဵဝ်ႇၸႃး လေႃႇမုၼ်တူၼ်ၸႂ်ပၼ်ၼမ်ႉၵႂၢမ်း မႄႈထဝ်ႈၼၢင်း ၵေႃႉသုမ်းတၢင်းႁၵ်ႉ ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ပဵၼ်ၵူၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းၽီ ႁၢင်ႈလီႁၢင်ႈၸႃႉ ၸိူဝ်းၸႃႉပွင်ႇၸႅင်ႈလႅင်း ပိူၼ်ႈၵေႃႈတၢင်းႁၵ်ႉ ပိူၼ်ႈယူႇၼႂ်းတၢင်းလပ်းသိင်ႇ တၢင်းႁၵ်ႉ ၼႂ်းၵႄႈၵၢင်တၢင်းႁၵ်ႉ ယိင်းလႄႈၸႃႉ ၸၢႆးလႄႈယိင်း ပေႃႈမႄႈလုၵ်ႈၵၼ်ၵေႃႈယဝ်ႉ ပိူၼ်ႈဢဝ်တၢင်းမဵတ်ႉတႃႇ သေဝႆႉၼႂ်းၵႄႈၵၢင်တၢင်းႁၵ်ႉ ၶွင်ၵူၼ်းသွင်ၵေႃႉ ပဵၼ်ၼင်ႇၼႆၶႃႈ။ ၸိူဝ်းၸႃႉမီးသိၼ် သမႃႇထိ ပိင်ႇၺႃႇ ၸိူဝ်းၸႃႉမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇပႆႇပွင်ႇၸႅင်ႈလႅင်း ၼႂ်းၸၢတ်ႈပၢၼ်ၵူၼ်း ပိူၼ်ႈႁၵ်ႉၵေႃႈၶႂ်ႈႁၵ်ႉ ပိူၼ်ႈမီးၽူဝ်ၶႂ်ႈမီးၽူဝ် ပိူၼ်ႈမီးမေးၶႂ်ႈမီးမေး ပိူၼ်ႈမီးဢုၵ်ႉၸႃႇပိၵ်ႉၸေး ပိူၼ်ႈမီးလုၵ်ႈမီးလၢင်း မီးပေႃႈမီးမႄႈၵေႃႈယဝ်ႉ ၵူၺ်းၼႃႇဝႃႈ ၼႂ်းၵႄႈၵၢင်တၢင်းႁၵ်ႉၼၼ်ႉ လႆႈမီးတၢင်းလပ်းသိင်ႇ သုမ်ႇငမ်းပၼ် ၵေႃႉတီႈပဵၼ်ၽူဝ် ၵေႃႉတီႈပဵၼ်မေး ၵေႃႉတီႈပဵၼ်ၸူႉႁၵ်ႉ ၵေႃႉတီႈပဵၼ်ပေႃႈမႄႈ ၵေႃႉတီႈယူႇႁိမ်းႁွမ်း ၵေႃႉတီႈပဵၼ်လုၵ်ႈလၢင်းၼႆလႄႈ ႁဵတ်းႁႂ်ႈတၢင်းႁၵ်ႉၼၼ်ႉ ယဵၼ်းပဵၼ်ၵႂႃႇပဵၼ်တၢင်းႁၵ်ႉ တီႈမၼ်းတူၵ်းတၢင်းလပ်းသိင်ႇ တီႈမၼ်းပဵၼ်တၢင်းႁၵ်ႉ တီႈမီးတႃမွတ်ႇ ဢမ်ႇမီးမဵတ်ႉတႃႇယူႇၼႂ်းၵႄႈၵၢင် ႁဵတ်းၵႂႃႇႁဵတ်းမႃး မႂ်းတၢၼ်ႇပဵၼ်ၼၼ်ႁိုဝ်မေႃႈ မႂ်းတၢၼ်ႇႁဵတ်းဢၼ်ၼၼ်ႉႁိုဝ်မေႃႈ တၢၼ်ႇႁႃလဵင်ႉၵဝ်မေႃႈ ပဵၼ်ၼင်ႇၼႆယူႇတႃႇသေႇ ႁဵတ်းႁႂ်ႈပေႃႈမႄႈလုၵ်ႈ ၽူဝ်လႄႈမေး မေးလႄႈၽူဝ် ပီႈလႄႈၼွင်ႉ ၼွင်ႉလႄႈပီႈ ယူႇလူၺ်ႈၵၼ်ဢမ်ႇလႆႈ ၵွပ်ႈပိူဝ်ႈဝႃႈ ဢမ်ႇမေႃၵႅတ်ႇလႅၼ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ တူဝ်ၸဝ်ႈၵဝ်ႇ တိၼ်မိုဝ်း ၵိရိယႃႇတၢင်းပဵၼ်ၵူၼ်း 32 ယိူင်း 32 ပိူင် မီးၸေႉၸုင်ႇၵူႈသမ်ႇၵူႈလွင်ႈ မိုဝ်းမေႃယိပ်းသႂ်ႇသူပ်း မၢၵ်ႇဢွၵ်းဢွမ်ႇမေႃဝူၼ်ႉ တႃႇတီႈတေႁႃလဵင်ႉတွင်ႉ ဢမ်ႇယူႇလၢႆၵိၼ်လူင် ဢမ်ႇယူႇလူင်ၵိၼ်လၢႆ တူဝ်လဵၵ်ႉၵိၼ်တူဝ်လဵၵ်ႉ ၶႄႇတူဝ်လဵၵ်ႉ တႄႇတူဝ်လဵၵ်ႉ တၢင်တူဝ်လဵၵ်ႉ မီးတီႈၼင်ႈ တူဝ်ယႂ်ႇၵေႃႈတေမီးတီႈၼွၼ်း မီးတီႈၵွၼ်း တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ပူႇႁဝ်းၼၢႆးႁဝ်း ထိုင်ႁႂ်ႈ ႁၵ်ႉၵၼ်ပႅင်းၵၼ်သေတႃႉၼႆၵေႃႈ ယႃႇပေလိုမ်းဢဝ်တၢင်းမဵတ်ႉတႃႇ သေဝႆႉၼႂ်းၵႄႈၵၢင်တၢင်းႁၵ်ႉ တီႈမီးတေႃႇၵၼ် ၼႂ်းၸၢတ်ႈပၢၼ်ၵူၼ်းၼၼ်ႉၼေႃႈ။ ၵေႃႉသုမ်းတၢင်းႁၵ်ႉ မွင်ၵေႃႉပိူၼ်ႈႁၵ်ႉတႄႉၶႃႈ ၼၢင်းယိင်း ႁၵ်ႉၵူၼ်းၸၢႆးတႄႉ ၵူၺ်းၼႃႇဝႃႈ ၵူၼ်းၸၢႆးၼၼ်ႉၼႃႇ မၼ်းတၢင်းဢယေးယႂ်ႇ လွင်ႈတၢင်းႁၵ်ႉၼၢင်းယိင်းဢွၼ်ႇၵေႃႉၼိုင်ႈၼႆလႄႈ ႁဵတ်းႁႂ်ႈလႆႈသုမ်းတၢင်းႁၵ်ႉတေႃႇၵၼ်။ ပေႃးၸိူင်ႉၼင်ႇၼၼ် ၼၢင်းယိင်း ၸိူဝ်းၸႃႉလႆႈသုမ်းၵၢပ်ႈပၢၼ်သၢဝ် ပၼ်ဢွၼ်တၢင်းပိူၼ်ႈ ၵူၼ်းၵေႃႉၼၼ်ႉ တေတွင်းဝႆႉယူႇ တေႃႇၸူဝ်ႈတေႃႇပၢၼ်ဝႃႈ ပၢၼ်သၢဝ် လႆႈသုမ်းႁၢင်ႈၽၢင်တၢင်းပဵၼ်ၼၢင်းယိင်း ပၼ်ၽႂ်လႂ် မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉပဵၼ်ၵူၼ်းၸၢႆး မွင်ၵေႃႉၵေႃႈ ဢမ်ႇႁၼ်တၢင်းဢယေးယႂ်ႇ ၼႂ်းၸၢတ်ႈပၢၼ်ၵူၼ်း ထုပ်ႉပေႃႉႁႅမ်ငႅၼ်း တေႃႇလုၵ်ႈတေႃႇမေး ဢဝ်လုၵ်ႈမႃးပိူၼ်ႈပဵၼ်မေး ထုပ်ႉထုပ်ႉပေႃႉပေႃႉ ပေႉၵိၼ် ဢမ်ႇလႆႈၵိၼ် ဢမ်ႇၼုင်ႈ ဢမ်ႇလႆႈၵိၼ်လႆႈၼုင်ႈလႆႈဝႆ ဢမ်ႇလႆႈႁဵတ်းႁၢင်ႈႁဵတ်းၽၢင် ပေႃးဢမ်ႇလႆႈၼုင်ႈၶူဝ်းလဵင်း လႆႈ တႃႇတီႈတေလႄႇပွႆးလႄႇလၢမ်း ႁဵတ်းၵၢၼ်လီၵွင်းမူးၵုသူဝ်ႇ ပေႃးဢမ်ႇလႆႈႁဵတ်းႁေပွၵ်ႈ ၼၼ်ႉၵွပ်ႈပိူဝ်ႈဝႃႈ ၵုသူဝ်ႇၸၢတ်ႈဢွၼ်လႄႈပၢၼ်ဢွၼ် ပဵၼ်ၽူႈႁဵတ်းဝူတ်ႈႁဵတ်းၵၢမ်ႇ ပဵၼ်ၽူႈသၢၼ်ၶတ်းၵၼ်မႃး ၸၢတ်ႈၼႆႉမႃး ၺႃးၵၼ်ၶိုၼ်းယဝ်ႉၵေႃႈ ၶၢမ်ႇဝူတ်ႈၶၢမ်ႇၵၢမ်ႇ ႁဵတ်းဝူတ်ႈႁဵတ်းၵၢမ်ႇ တၢင်းတီႈဢမ်ႇလီတေႃႇၵၼ်ထႅင်ႈ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ႁူဝ်တေႁိူတ်ႇႁၢင်တေႁႅင်ႈ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထိုင်လႆႈဢဝ်သႅင်ၾႆး မဵတ်ႉတႃႇတြႃး ထၢပ်ႇထႅင်ႈပၼ်ပီႈၼွင်ႉတႆး ႁႂ်ႈမီးသဵၼ်ႈတၢင်းပႆ မေႃၶျေႃႉယွမ်းတေႃႇၵၼ်သေလႄႈ ပႆၼႂ်းသဵၼ်ႈတၢင်းလဵဝ်ၵၼ် လုၵ်ႈၵေႃႉပေႃႈၵေႃႉမႄႈ ၵေႃႉဝၢၼ်ႈၵေႃႉမိူင်း ဢမ်ႇမိူၵ်ႈဢမ်ႇလိူင်ႇတေႃႇၵၼ်သေလႄႈ ႁႂ်ႈပီႈၼွင်ႉတႆး ယူႇလူၺ်ႈၵၼ်လႆႈ တႄႇၼႃႈႁိူၼ်းယဝ်ႉၼႆၵေႃႈ ႁႂ်ႈၶိုၼ်ႈယႂ်ႇတူဝ်ႈတွၼ်းၵၼ် ပဵၼ်ၼင်ႇၼႆၶႃႈ။ လေႃႇမုၼ်တူၼ်ၸႂ်ပၼ် ပႂ်ႉထႃႈထွမ်ႇယိၼ်းၶႃႈ မိူဝ်ႈၼႆႉ လွင်ႈတႄႇၼႃႈႁိူၼ်း လွင်ႈၶိုင်ပွင်ၼႃႈႁိူၼ်း ပဵၼ်ၼင်ႇႁိုဝ် ဢလူဝ်ႇ မႄးပၼ်ပီႈၼွင်ႉတႆးၼႆႉ ထူၼ်ႈဢဝ်ဝႃႈ ပီၼႆႉ လႆႈထွင်ႇယၢမ်း 2 ပီပၢႆၼႆႉ လွင်ႈသုၵ်ႉသၵ်ႉ လွင်ႈၼႃႈႁိူၼ်း ပီႈၼွင်ႉတႆး ထူၼ်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼိုင်ႈဢမ်ႇပေႃးသွင် သွင်ဢမ်ႇပေႃးသၢမ် သၢမ်ဢမ်ႇပေႃးသီႇၼႆၵေႃႈ ၼႂ်းၵႂၢမ်းၵေႃႈမီးယဝ်ႉ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ပီႈၼွင်ႉတႆး လႆႈပႆၼႂ်းသဵၼ်ႈတၢင်း ပုတ်ႉထသႃႇသၼႃႇ မႁႃႇမဵတ်ႉတႃႇၼႆလႄႈ ႁၵ်ႉၵၼ်ပႅင်းၵၼ် ယိူၼ်ႉလႆႈပဵၼ်တႅင်ႈၶမ်း ယိူၼ်ႉလႆႈပဵၼ်လမ်းမႆႉ တုၵ်ႉၶႁူမ်ႈၶီ မီးႁူမ်ႈၸမ် ၼင်ႇႁိုဝ်တေလႆႈႁပ်ႉၶၢမ်ႇၽွၼ်းလီ ၸွႆႈၵၼ်ႁဵတ်းႁၢင်ႈသၢင်ႈပွင် ၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆးၼေႃႈ။ ဢမ်ႇၸႂ်ႈလႄႈဝႃႈ ဢဝ်လေႃးၽ ဢဝ်တေႃးသ ဢဝ်မေႃးႁ ဢဝ်တၼ်ႇႁႃႇ ဢဝ်ၵိလေႇသႃႇ ဢွၼ်ႁူဝ်ထူဝ်းတၢင်းသေလႄႈ ပၢႆႈပႅတ်ႈၵႂႃႇတၢင်းၼႃႈ ပွႆႇပလၢင်ႇပဵၼ်ယုၵ်ႉယၵ်ႉယိူဝ်ႈယႃႈ။ ၶိူဝ်းတႆးႁဝ်းၶႃႈၵေႃႈ တေမူၺ်ႉ တေဝဝ်း တေမွင် တူၵ်းထွင်ႇတီႈလႂ်ၵေႃႈ ၼႃႈလဵၵ်ႉတႃလဵၵ်ႉ ၸႂ်လဵၵ်ႉၶေႃးၶူမ် ပိူၼ်ႈၶႂ်ႈလမ်းၵႂႃႇလမ်းမႃးတၢင်းလႂ်ၵေႃႈလႆႈ။ ၸိူင်ႉၼင်ႇၼၼ် ဢမ်ႇၶႂ်ႈမၼ်းပဵၼ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ သျႄးပၼ်ၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ်ၼၼ်ႉ ပဵၼ်ဝၼ်းဢင်းၵႃး ဝၼ်းၵၢၼ်း တီႈ 19 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ၵဝ်ႈလွင်ႈ 10 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆး လိူၼ်ၵဝ်ႈ ပဵၼ်လိူၼ်ၵိၵ်ႈ ပေႃးလပ်း တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ ႁူပ်ႉထူပ်းထိုၵ်ႇၺႃး ဝၼ်းၸၼေႇ ဝၼ်းသဝ် တီႈ 23 ၼႃႇ တၢင်းၼႃႈၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တေပဵၼ်လိူၼ်ၵဝ်ႈလပ်း လိူၼ်လပ်းၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ၶိူဝ်းတႆးႁဝ်းၶႃႈ လိူၼ်လပ်းပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈ။ ၵူၺ်းၼႃႇဝႃႈ ပိူၼ်ႈလႄႇၵၼ်ၵေႃႈ သၢႆၶူၼ်ႁူဝ်ပႅတ်ႈ တႆးတဵၼ်း တႆးဢၢင်း တႆးဢၢင်း တႆးတဵၼ်း ၵမ်ႈၼမ်ၼမ် ပိူၼ်ႈၵေႃႈတေလႄႇၵၼ်ၵႂႃႇ ၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးလွႆး ၵဵဝ်ႇဢိူၼ်ၵဵဝ်ႇပိူဝ်ႉပႅတ်ႈၵၼ်။ ၽူႈတီႈၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇဝူတ်ႈၵၢမ်ႇမုၼ်ပိူဝ်ႉၼႄႇ ၶိင်းသထေး ၼၢႆးသထေး တင်းၽူဝ်တင်းမေး ပိူၼ်ႈၵူဝ်းၵွႆႇတႆႈပႅတ်ႈၵၼ်ၼႃႇ ၼႂ်းၽွင်းယၢမ်းလိူၼ်လပ်း ၵွပ်ႈပိူဝ်ႈဝႃႈ ပိူၼ်ႈတေၵႅတ်ႇၶႄႁႄႉၵင်ႈ ဢမ်ႇႁႂ်ႈ ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ဝူၼ်ႉဢမ်ႇလီ ႁဵတ်းဢမ်ႇလီ ၵျၢမ်းဢမ်ႇလီ ႁင်းတူဝ်ႁဝ်း ၼႃႈႁိူၼ်းႁဝ်း ဢုတ်ႉၸႃႇပိတ်ႉၸေး ၸီးပွႆးယေး တၢင်းမၢၵ်ႈမီးႁဝ်း ၼင်ႇႁိုဝ်တေဢမ်ႇမီးဢႃႇၼႃႇၼိူဝ်တူဝ်ႁဝ်း ၼင်ႇႁိုဝ်ႁဝ်းၶႃႈတေလႆႈလွတ်ႈၽေးလွတ်ႈလၢၼ် ၽေးၵၢင်ယၢၼ်ၵၢင်လူင် ဢလၢင်းလွင်ႈလႂ်ၵေႃႈ ဢမ်ႇတူၵ်းတၢင်းလူႉသုမ်းယၢပ်ႇၵိၼ်း။ ယိင်းၸၢႆးသထေး ပိူၼ်ႈထိုင်တႆႈၵၼ်ယူႇ တႃႇသေႇလိူၼ်လပ်း ယႃႇၵၢတ်ႈ ယႃႇလႆႈၵၢတ်ႈလႆႈၵျႃႉ တႃႇတီႈတေလႆႈတႆႈၸၼေႇ ဝၼ်းသဝ် တီႈ 23 လိူၼ်ၵဝ်ႈလပ်း ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ ၸုမ်ႇၽႂ်ၸုမ်ႇမၼ်းၵေႃႈၸုမ်ႇၸုမ်ႇ ပေႃးတေတႆႈဢဝ်ၶိုၼ်းၵေႃႈ ပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 24 ၼႂ်းလိူၼ် 10 မႂ်ႇ ၶိုၼ်ႈ 1 ၶမ်ႈ ဝၼ်းၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵေႃႈ တဵၼ်းထႅင်ႈၸုမ်ႇမႂ်ႇ ပွင်လေႃးၵၼ် လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးလိူၼ်ၵဝ်ႈ ပွင်ႇဝႃႈပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ၼႂ်းဝၼ်းၵျႃႇတေးလႄႈ ၸၼေႇ ၶႃႈႁဝ်းပဵၼ်ၵူၼ်းလုၵ်ႈၵျႃႇတေး ၽတ်းလႄႈသဝ် တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢိူၼ်ၵဵဝ်ႇပိူဝ်ႉပႅတ်ႈ ၸွင်ႇလီ ဢူဝ်ႈ ပဵၼ်ပုၼ်ႈၽွၼ်းလီၼႃႇ တႃႇတီႈတေလႆႈၵူဝ်းၵွႆႇတႆႈပႅတ်ႈ ၼင်ႇႁိုဝ် ဢၵုသူဝ်ႇဢပျၢတ်ႈ တေဢမ်ႇလႆႈမႃးသၢၼ်ၶတ်း တၢင်းလီတၢင်းမျၢတ်ႈ ၸၢတ်ႈပၢၼ်ၵူၼ်း ပိူၼ်ႈတေလႄႇၵၼ်လွႆးပႅတ်ႈ ၼႂ်းဝၼ်းလိူၼ်လပ်း ပီႈၼွင်ႉႁဝ်းၶႃႈၼေႃႈ။ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ။ ၵူၺ်းၼႃႇဝႃႈ ဝၼ်းဢင်းၵႃး ဝၼ်းၵၢၼ်း တီႈ 19 လိူၼ်ၵဝ်ႈလွင်ႈ 10 ၶမ်ႈ မိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းၶႃႈ။ ယဝ်ႉၵေႃႈ ၼႂ်းဝၼ်းဢင်းၵႃး ၸိူဝ်ႉၶိူဝ်းတႆး တီႈပိူၼ်ႈလႄႇၵၼ်ၼၼ်ႉ ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်း ၼႃႇလီႇ လူတ်ႉလႃး ၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႇၵၼ်ၶႃႈ။ တၢင်းတေဢမ်ႇလီ တူၵ်းသႂ်ႇတီႈၽႆးထႅင်ႈ ဢမ်ႇလႄႇၵၼ် တေၸႃႉႁဵတ်းမႄးယႃႉ ၶႂၢၵ်ႇသွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် တေၸႃႉသိုဝ်ႉၵႅတ်ႉသိုဝ်ႉၶဵင်ႇ မေႃႈၶဝ်ႈမေႃႈၽၵ်း ပိူၼ်ႈၵေႃႈဢမ်ႇလႄႇၵၼ်ၶႃႈ ဝၼ်းဢင်းၵႃး။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၶုတ်းၼမ်ႉမေႃႇ ၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ မိူဝ်ႈၼႆႉၵေႃႈ လီငိူင်ႉဝႄႈဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉဢေႃႈ။ တေၸႃႉၽုၺ်ႇၸိူဝ်ႉၶူဝ်း ၵုၼ်ႇၽုၺ်ႇသႅင်ႇ ၶႅမ်ႉၼႃႇၶႃႈ။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်း ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေ ၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် ယွၼ်းသူးတွင်းတိူင်ႇ တေႃႇသြႃႇသမႃး ပူႇၶႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ႁဝ်းပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီႇသူပ်းပႃး ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽူႈယႂ်ႇၵူၼ်းလူင် တေၸဵဝ်းမဵတ်ႉတႃႇဢီးလူ ၸွႆႈထႅမ်ၵမ်ႉထွၵ်ႈတေႃႇႁဝ်း ၵွပ်ႈပိူဝ်ႈဝႃႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းပႃးထႅင်ႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇၵႂႃႇၼႃႈ ၽုၵ်ႇသွမ်းဢဝ်ယွတ်ႈဢဝ်ဝႂ် ၶႅမ်ႉမေႃ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်း ပႃးတႃႇသေ 16 လႅမ်ႈ ၸမ်တေပႃးတူၺ်း ၵဵပ်းလုၵ်ႈၵဵပ်းႁူၺ်ႇ တႆႈထႃႈထႅင်ႈ တႆႈလၢတ်ႈထႅင်ႈ 16 လႅမ်ႈ ယဝ်ႉၵေႃႈ တေဢမ်ႇပႆႇသဵင်ႈ ဢမ်ႇလီၶျႃႉဝႆႉတီႈတႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ သၢႆၶုၼ်ႁူဝ်လႆႈ ပဵၼ်ဝၼ်းႁူဝ်ဢွၵ်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ ၽုၺ်ႇသႅင်ႇ ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢမ်ႇ မိူဝ်ႈၼႆႉ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ မီးလွင်ႈၶေႉလွင်ႈၶဵင်ႇ လူဝ်ႇသူးတွင်းတိူင်ႇ ယွၼ်းတၢင်းၸွႆႈထႅမ် လွင်ႈဝႂ် လွင်ႈလိၵ်ႈလွင်ႈလၢႆး ယိင်းၸၢႆး ၼိူဝ် ယွၼ်းတၢင်းမဵတ်ႉတႃႇဢီးလူ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၶႄႇပူႇၶရၢင်ႇ ပူႇၶႄႇပူႇၵၢင်ႉ ဢုၵ်ႉၵထ ၽူႈၵွၼ်းဢိူင်ႇ ၸႃႉၸိူဝ်းၼႆႉ သူးတွင်းတိူင်ႇၶႃႈ။ မိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်း လိူၼ်ၵဝ်ႈလွင်ႈ မီးဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 19 မိူဝ်ႈၼႆႉ ပုတ်ႉထႁူး ဝၼ်းပုတ်ႉတီႈ 20 လိူၼ် 10 လွင်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပိၼ်ႇလွင်ႈလီ။ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 22 လိူၼ်ၵဝ်ႈလွင်ႈ 13 ၶမ်ႈ ဝၼ်းၽိတ်ႉ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်း လိူၼ်ၵဝ်ႈလွင်ႈ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ လိူၼ်ၵဝ်ႈ တေၵႂႃႇလပ်း လိူၼ်ၵဝ်ႈ ပဵၼ်လိူၼ်ၵိၵ်ႈ ပေႃးလပ်း လပ်းၵူပ်ႉ တေၵႂႃႇလပ်းႁူပ်ႉထူပ်းၺႃး ၸၼေႇ ဝၼ်းသဝ်တီႈ 23 ၼႆႉ တေပဵၼ်လိူၼ်ၵဝ်ႈလွင်ႈ 14 ၶမ်ႈ ဝၼ်းၼၼ်ႉ တႃႇႁဝ်းၶႃႈ တေလႆႈပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵွႆႇ ၽႆးၸပ်းတဵၼ်းတႆႈ လွႆၵျူဝ်းၵျူဝ်းပိူဝ်ႈပႅတ်ႈၵၼ် ၵူၺ်းၼႃႇဝႃႈ တေဢမ်ႇလီၵၢတ်ႇလီၵျႃႇလႃးလႃး ၼွင်ႉပႆႇ ၼွင်ႉတႃႉမႆႈၸႂ်ၸွမ်းၼႃႈ ၸိူဝ်းၸႃႉၵိူတ်ႇ ၼႂ်းၽွင်းယၢမ်းပီ 1387 ၶု ပီငူးဢွၼ်ႇၼႆႉ ၵေႃႉလႂ်ၵိူတ်ႇပီမူ ၵေႃႉလႂ်ၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢႃႇယွႆႇ ဢႃႇယု ဢသၢၵ်ႈႁဝ်း ၵႃႈႁိုဝ်ၵေႃႈယဝ်ႉ ယဝ်ႉၵေႃႈ ဝၼ်းဢၢင်ႇၵႃႇလႄႈ ၸၼေႇ သတိ လွင်ႈၽေးၶိူင်ႈၸၢၵ်ႈ ပေႃးၸိူင်ႉၼင်ႇၼၼ် တၢၼ်ႇတေလႆႈလူႉႁၢႆတၢႆပႅတ်ႈၵၼ် တၢၼ်ႇတေလႆႈၸဵပ်းၼမ် ႁႂ်ႈၸဵပ်းဢေႇ တၢၼ်ႇတေၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း ပေႃးဢမ်ႇလႆႈၸဵပ်းၵေႃႈ ယႃႇပေလႆႈတူၵ်းတၢင်းလူႉတၢင်းသုမ်း ၸႃႉၸိူဝ်းၼႆႉ မၼ်းတေမဝ်မၢင်လူင်း။ ၸိူဝ်းၸႃႉပဵၼ်ၼႃႇၵေႃႈ တေမဝ်မၢင်၊ ၸိူဝ်းၸႃႉၶျၢမ်းသႃႇၵေႃႈ တေၸဵဝ်းလႆႈမၢၵ်ႈမီး။ ပေႃးလိူၼ်လပ်းမႃး ပိူၼ်ႈလႄႇၵၼ်တႆႈလွႆးပႅတ်ႈ ၼႂ်းဝၼ်းၸၼေႇ ဝၼ်းသဝ်တီႈ 23 ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်သွင်ႇ လၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ။ ပေႃးပဵၼ်တီႈၵျွင်းၵေႃႈ ၵႂႃႇတီႈၵျွင်း ဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၸေႇၸုင်ႇၶႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် လုၵ်းတီႈ 5 ႁွင်ႈတီႈ 5 ၶႃႈ။ ပီႈၼွင်ႉတၢင်းသၼ်ပူ လူၺ်ႈၼွင်ၵႅဝ်ႈ ႁၢင်ႈလူင် ၵႂႃႇတီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇ ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႇ ဝၢၼ်ႈထႃႈ ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း ပီႈၼွင်ႉတၢင်းမႄႈဝၢင်း ၵႂႃႇပုၵ်ႈၸေႃႇၶွင်တႄႉတႄႉလႆႈ တီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ၸွမ်တွင်း ၵႂႃႇတီႈၸွမ်တွင်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈၼႃႈ ၵႂႃႇတီႈသႅင်ႇသီတႃၽွၼ်း သႅင်ႇလၢၼ်ႉၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶွင်ပဝ်းၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်း ဝၢႆႇၼႃႈၵႂႃႇတၢင်းဢွၵ်ႇ တီႈယူႇၽၢႆႇၶႂႃမိုဝ်းႁဝ်းၶႃႈ။ သႅင်ႇလၢၼ်ႉသီတႃၽွၼ်း မႄႈတိမ် ပေႃးႁဝ်းလုၵ်ႉလွႆဢိၼ်းထၼူၼ်းလူင်းမႃး ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ဢွၼ်တၢင်းသုတ်းၼၼ်ႉ ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇၼႂ်းဝၢၼ်ႈၶွင်ပဝ်းၼိူဝ် ၵႂႃႇတိၵ်းတိၵ်း တေၺႃးသုမ်ႉၽၵ်းတူဝၢၼ်ႈ ပူၼ်ႉသုမ်ႉၽၵ်းတူဝၢၼ်ႈၵႂႃႇဢိတ်းလဵဝ် ၼႃႈၵျွင်းဝတ်ႉၶွင်ပဝ်း ယူႇၽၢႆႇၶႂႃမိုဝ်းၶႃႈ။ ပီႈၼွင်ႉတၢင်းလွႆတဝ်ႈတၢင်းႁွတ်ႈ ၽိတ်ႈပၢင်းၵႂႃႇပၼ်ၸေႇၸုင်ႇယဝ်ႉ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃႈၼွႆႉ မႄႈၼႃႈၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ။ ၽုၵ်ႇၸွၵ်ႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃးတူင်ႈဝဵင်း ၸႄႈဝဵင်းမႄႈၸႅမ်ႇ။ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထႆႇဢေႇၵသၢၼ် ၵူႈၵွပ်ႇလိၵ်ႈ ၽုၵ်ႇၸေႃႇလႆႈတီႈၼၼ်ႈၶႃႈ ယူႇၼႂ်းၵႄႈၵၢင်ၼၼ်ႉၼေႃႈ။ တေဢမ်ႇလီၵၢတ်ႈလီၵျႃႇ ၸိူဝ်းၸႃႉၼႂ်းဝၼ်းလိူၼ်လပ်းၼေႃႈ။ မီးတၢင်းသုၵ်ႉသၵ်ႉယၢပ်ႇၵိၼ်း လွင်ႈၼႃႈၵၢၼ် ပဵၼ်ၵူၼ်းႁၢမ်းၵၢၼ်ႁၢမ်းငၢၼ်းယူႇၼႄႇ မီးတၢင်းသုၵ်ႉသၵ်ႉယၢပ်ႇၵိၼ်း လွင်ႈငိုၼ်းလွင်ႈၶမ်း လွင်ႈတပႄးတပၢၼ်း လွင်ႈလုၵ်ႈလွင်ႈလၢင်းၼႄႇ လွင်ႈတၢင်းဢမ်ႇယူႇလီၼႄႇ မီးတၢင်းသုၵ်ႉသၵ်ႉ လွင်ႈမၢပ်ႇလွင်ႈမႂ်ယူႇၼႄႇ ပီႈလႄႈၼွင်ႉ ၼွင်ႉလႄႈပီႈ ယႃႇတိၵႃႇ တူၵ်းယူႇၼႂ်းထွင်ႇၼႂ်းၶွၵ်ႈ တိုၵ်ႉဢွၵ်ႇၶွၵ်ႈဢွၵ်ႇထွင်ႇဢွၵ်ႇမႃး ၸႃႉၸိူဝ်းၼႆႉ ႁႂ်ႈလႆႈလွႆး ၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈပႅတ်ႈ မီးလွင်ႈမၢပ်ႇမႂ် မီးလွင်ႈႁိူၼ်းၶိုၼ်ႈႁိူၼ်းပူႇၵႄႇပူႇၵၢင်ႉယူႇ ၸႃႉၸိူဝ်းၼႆႉ ဝူၼ်ႉလီဢမ်ႇလႆႈလီ ႁဵတ်းလီဢမ်ႇလႆႈလီ ၸွႆႈထႅမ်ပၼ်ယဝ်ႉ ပၢႆဢမ်ႇပေႃး ပဵၼ်ၵူၼ်းတီႈဢမ်ႇႁူႉၵုင်ႇႁူႉမုၼ်ႁဝ်းၶိုၼ်း ၸႃႉၸိူဝ်းၼႆႉ ပေႃးႁဝ်းလႆႈတႆႈပႅတ်ႈဝၼ်းလိူၼ်လပ်းယဝ်ႉ သြႃႇသမႃး တေၸဵဝ်းမျႃႉထွၵ်ႈမျွၵ်ႈပၼ်ႁဝ်း ၵွပ်ႈပိူဝ်ႈဝႃႈ ႁဝ်းလႆႈၶတ်းသီသုၵ်ႈသူၺ်ႇလၢင်ႉပႅတ်ႈ တၢင်းတီႈဢမ်ႇလီၵူႈသမ်ႇၵူႈလွင်ႈ တေလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ မၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း ပၢႆဢမ်ႇပေႃး ၸိူဝ်းၸႃႉၼႂ်းလွင်ႈၼႃႈၵၢၼ် ၵမ်ႇလႆႈလၢၼ်ႇတလၢင် တီႈၼၼ်ႈတီႈၼႆႈယူႇတႃႇသေႇ ၸႃႉၸိူဝ်းၼႆႉ ၵိၼ်ဝၢၼ်ၼွၼ်းဢမ်ႇလပ်း ၸႂ်ၸပ်းတၢင်းၶီတၢင်းလိူတ်ႇတၢင်းမႆႈ ပဵၼ်ယေႃးၵႃႇဝုတ်ႉၵၢမ်ႇၵဝ်ႇ ၸၢတ်ႈဢွၼ်လႄႈပၢၼ်ဢွၼ် မိူဝ်ႈၵေႃႉလဵၵ်ႉ လႆႈၽိတ်းပိူင်ႁိူင်းၵိူင်း ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈၵေႃႈယဝ်ႉ မီးလွင်ႈ ၸိူဝ်းၸႃႉ ပိူၼ်ႈဝူၼ်ႉဢမ်ႇလီ ႁဵတ်းဢမ်ႇလီႁင်းႁဝ်း ႁဝ်းၽုၺ်ႇသႅင်ႇဝႃႈ ၵႃႉၶၢႆၶူဝ်းၵုၼ်ႇဝႃႈ ၸႃႉၸိူဝ်းၼႆႉ တၢင်းပဵၼ်ယူႇၶွင်ႁဝ်း ပိူၼ်ႈမႃးၵျိူၵ်ႈၽူဝ်ႁဝ်း ပိူၼ်ႈမႃးၵျိူၵ်ႈမေးႁဝ်း ဢဵၼ်ဢၼ်တီႈတေယႃႉတဝ်ႈၵဝ်းၼႃႈႁိူၼ်းတႃယေးႁဝ်း ၸႃႉၸိူဝ်းၼႆႉ ပေႃးႁဝ်းလႆႈတႆႈပႅတ်ႈယဝ်ႉ မိူၼ်ၼင်ႇႁဝ်းလႆႈၶတ်းသီသုၵ်ႈသူၺ်ႇလၢင်ႉပႅတ်ႈ ၵူၼ်းၼႂ်းႁိူၼ်းႁဝ်းၵေႃႈ တေဢၵျၢင်ႉယွၵ်ႇ မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉပိူၼ်ႈႁဵတ်းဢတၢတ်ႈသႂ်ႇႁဝ်း မွင်ၵေႃႉၵေႃႈပိူၼ်ႈႁဵတ်းဢၸုၼ်းသႂ်ႇႁဝ်း ၸႃႉၸိူဝ်းၼႆႉ ႁဵတ်းၵႅင်ဢဝ်ၼၼ်ႉမႃးတွၼ်ႈ ႁဵတ်းၵႅင်ဢဝ်ၼႆႉမႃးတွၼ်ႈ ၸူဝ်းႁဝ်းၵိၼ်ၼၼ်ႉၼၼ်ႉ ယမ်ႉဢၼ်ၼႆႉ ၵွပ်ႈပိူဝ်ႈဝႃႈ လွင်ႈဢတၢတ်ႈ ၵႃႇထႃႇသၢႆလမ်ၼၼ်ႉ ပိူၼ်ႈဢဝ်သႂ်ႇၼႂ်းတၢင်းၵိၼ်ၵေႃႈလႆႈ ၼမ်ႉၼဵင်ႈၵေႃႈလႆႈ ၼမ်ႉၼဵင်ႈၸဵမ်ၵေႃႈလႆႈ သႂ်ႇၼႂ်းဝၢၼ်ႇၶဝ်ႈဝၢၼ်ႇၽၵ်းၵေႃႈလႆႈ ႁဵတ်းပဵၼ်မဵတ်ႉသၢႆးမႃးၵေႃႈလႆႈ ၸႃႉၸိူဝ်းၼႆႉ မၼ်းမီးလၢႆလွင်ႈလၢႆမဵဝ်း မွင်မဵဝ်း မၼ်းဢုပ်ႇလၢတ်ႈတၢင်းဢွမ်ႈလူမ်းလႆႈ မၼ်းပဵၼ်ၼင်ႇၼႆၶႃႈ။ မိူၼ်ၼင်ႇတီႈလႆႈၵီႇလိတ်ႈပၼ်ပီႈၼွင်ႉႁဝ်းၶႃႈတင်းၼမ် မွင်မဵဝ်း ဢဝ်ဢွၵ်ႇတၢင်းဢွမ်ႈလူမ်းလႆႈ မွင်မဵဝ်း ဢွၵ်ႇဢမ်ႇလႆႈ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းဝၼ်းဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ ၼႂ်းဝၼ်းလိူၼ်လပ်း ပေႃးလႆႈတႆႈပႅတ်ႈယဝ်ႉ တေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇ ဝႃႇသၼႃႇ တူဝ်ၽႂ်ၸႂ်မၼ်းၶႃႈဢေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ်းၶႃႈ ၽုၵ်ႇၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ၽုၵ်ႇၸေႃႇလႆႈတီႈၼၼ်ႈၶႃႈ။ တီႈသႅင်ႇပိူၼ်ႈသွမ်ႈပိူၼ်ႈမႄး ၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ပီႈၼွင်ႉတၢင်းထမ်ႈပႃႇ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ၽုၵ်ႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ၽုၵ်ႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ၼေႃႈ ၵႂႃႇၽုၵ်ႇၸေႃႇတီႈမႄႈတႅင်ၶႃႈဢေႃႈ။ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈ မႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ၽုၵ်ႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၽုၵ်ႇၸေႃႇၵူဝ်းၵႆႇ ၶွင်တႄႉတႄႉလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ဝၢႆႇၼႃႈၵႂႃႇၵဵင်းလၢဝ် ဢွၼ်တၢင်းတီႈတေထိုင်သေႇဝဵၼ်ႇ တီႈဝၢၼ်ႈမႄႈၼႃႉ ၸရိယႃႇသိင်ႇၵိူဝ်ႇ ယူႇၽၢႆႇသၢႆႉမိုဝ်းႁဝ်းၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင် ၸူမ်းတႄႉတႄႉ ပေႃႈၸေးလေး တီႈပေႃႈၸေးလေး လႆႈၵီႇလိတ်ႈၵႄႈၶႆပၼ်ႁဝ်း ၼႃႈႁိူၼ်းတႃယေးႁဝ်း မိူဝ်ႈလဵဝ်ထုၵ်ႇမေႃပေႃးၵႂၢမ်း ၼႃႈႁိူၼ်းမူၼ်းၼေႃႈၶႃႈ။ ၵူဝ်းၵႆႇတႆႈမႃးလႆႈ 6 ပီပၢႆယဝ်ႉဢေႃႈ။ ၼၼ်ႉၶႃႈယဝ်ႉ။ ႁဵတ်းၸေႇၸေႇမေးမေး ၵူဝ်းၵႆႇတႆႈၸေႇၸေႇမေးမေး ၽူဝ်မေး ဢမ်ႇႁဵတ်းႁဵတ်းၵိုတ်းၵိုတ်းၵေႃႈ တၵ်းတေလႆႈၶိုတ်းတၢင်းမူၼ်ႈပျေႃႇ ၼႂ်းၸၢတ်ႈပၢၼ်ၵူၼ်း။ ပီႈၼွင်ႉႁဝ်းၶႃႈ မွင်ၵေႃႉၼႆႉ ပေႃးမီးငိုၼ်းမီးၶမ်းၼႆ ပိူၼ်ႈဢမ်ႇတွင်ႈထၢမ်ဢဝ်ဝႃႈ သြႃႇသမႃး ပိူၼ်ႈယူႇထၢင်ႇတေဝႃႈ ငိုၼ်းၶမ်းၼၼ်ႉ တေယူႇၸွမ်းလႆႈ တေႃႇၸူဝ်ႈတေႃႇပၢၼ်ၼေႃႈ။ ၵူၺ်းၼႃႇဝႃႈ ပေႃးႁဝ်းဢမ်ႇလႆႈၵူဝ်းၵႆႇတႆႈယူႇတႃႇသေႇယဝ်ႉ ၵမ်းလိုၼ်းသုတ်းမႃး ဢလူဝ်း မွင်ၵေႃႉ ၶိုၼ်းမႃးပဵၼ်တုၵ်ႉၵတႃႇၵူၼ်းၽၢၼ်ၵေႃႈမီး။ မၼ်းမီးလွင်ႈသဵင်ႈငိုၼ်းသဵင်ႈၶမ်းယူႇတႃႇသေႇ၊ တၢင်းလႂ်ၵေႃႈလူဝ်ႇၶႄႇ တၢင်းလႂ်ၵေႃႈလူဝ်ႇၵႂႃႇ၊ တၢင်းၼၼ်ႉၵေႃႈ တၢင်းသတ်ႉထႃး၊ တၢင်းၼႆႉၵေႃႈ ယၢမ်ႈပဵၼ်တၵႃး၊ ႁဵတ်းၵႂႃႇႁဵတ်းမႃး ၶိုၼ်းတူၵ်းယၢပ်ႇတူၵ်းၽၢၼ်၊ ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ ႁဵတ်းၵႂႃႇႁဵတ်းမႃးၵေႃႈ ၶိုၼ်းလႆႈသုမ်းသဵင်ႈၼၼ်ႉၼေႃႈ။ ၵူၺ်းၼႃႇဝႃႈ ၼႆႉသွင်ၵေႃႉၽူဝ်မေး ပိူၼ်ႈဢဝ်တၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၵူဝ်းၵႆႇတႆႈယူႇတႃႇသေႇ ငဝ်ႈလိူၼ်ၵၢင် လိူၼ်ပၢႆ လိူၼ်မူၼ်း လိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႆႇတႆႈ ၸႆးပရႃႇၵၢၼ်ႇမိူင်းၽၢင် ပုၵ်ႈၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆႉၼွၵ်ႈၶၢႆႉၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႉၼႂ်း။ မႄႈဢၢႆႈတႃတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင် မိူင်းတေႃႉ မိူင်းထႃး ပၢင်ၵမ်ႉၵေႃႉ ဢႃးၵူႇမႃႇ ပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽူႈယူႇတီႈႁိူၼ်းမႄႈထဝ်ႈၵီႇထူဝ်းၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈၶႃႈ ပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင် ပုၵ်ႈၸေႃႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢေႃႈ ပေႃႈၶႃႈ ၶႂ်ႈထၢမ်ဝႃႈ ဢေႃႈ ဢၼ်ၽႅၼ်ၶႃႈၼႆႉ ၽူဝ်ၶႃႈၼႆႉ တီႈမၼ်းၵႂႃႇႁဵတ်းၼွႆႉ တီႈမၼ်းၵႂႃႇဢဝ်ၼွႆႉပိူၼ်ႈၼႆႉ ၶႃႈဢဝ်ၵၼ်ႁိုင်ဢႃႈၶႃႈႁႃႉ။ ၶႃႈယူႇတူၺ်းၵၼ်ႁိုင်ဢႃႈၶႃႈႁႃႉ။ မၼ်းတိုၵ်ႉပေႃႇမႃးၼႆႉၵေႃႈဝႃႈႁိုဝ်။ ဢၼ်မၼ်းပေႃႇမႃးၶႃႈဝႃႈၶႃႈၼႆႉ ဢၼ်ပဵၼ်ၽၢႆႇမႄႈယိင်းမၼ်းတၵ်ႉမႃး ဢၼ်ယွၼ်းပဵၼ်တႆးၵေႃႉၶႃႈဝႃႈ။ ၶႃႈတႃႇၸပ်းလႆႈမိူဝ်ႈၶမ်ႈဝႃးၶႃႈၼႆႉဝႃႈ ၶႃႈဢမ်ႇႁူႉ ယူႇတူၺ်းၵၼ်မႃး ပေႃးလႆႈ 16 ပီၶႃႈၼႃႇ။ ဢလူဝ်း လူဝ်း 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 ဢူဝ်း မၼ်းႁႃငိုၼ်းၶႅၼ်ႇၼႃႇယူဝ်ႉ မၼ်းပဵၼ်ပေႃႈလဵင်ႉယူဝ်ႉ။ မၼ်းၸႂ်ႈၶႃႈ မၼ်းၵေႃႈလႆႈဝၼ်းမိူၼ်ၵၼ်ၼႃႇၶႃႈ။ ဢလူဝ်း လူဝ်း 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 ၼေႃႈ မၼ်းၵိူတ်ႇဝၼ်းဢီႈသင်လႃႇ။ မၼ်းၵိူတ်ႇဝၼ်းတိတ်ႉၶႃႈ။ တၼင်းၼူၺ်ႇ ဝၼ်းတိတ်ႉ ဢသၢၵ်ႈမၼ်းၵႃႈႁိုဝ်။ ဢသၢၵ်ႈပရမၢၼ်း 30 ၼႆႉၶႃႈ။ 30 ႁဝ်းလူးၵႃႈႁိုဝ်ယဝ်ႉလႃႇ။ ၶႃႈ 27 ၶႃႈ။ 27 ႁဝ်းၵိူတ်ႇဝၼ်းဢီႈသင်။ ၶႃႈ ဝၼ်းသဝ်ၶႃႈ။ ၸၼ်ႉၼႆႉ ဝၼ်းသဝ် ဢသၢၵ်ႈ 27 ၼေႃႈ။ ဢေႃႈၶႃႈ။ မီးလုၵ်ႈၸွမ်းၵၼ်လၢႆၵေႃႉလႃႇ။ မီးၵေႃႉလဵဝ်ၶႃႈ။ ဝၼ်းဢီႈသင်လုၵ်ႈ။ လုၵ်ႈၵေႃႈဝၼ်းတိတ်ႉၶႃႈ။ တၼင်းၼူၺ်ႇ ဝၼ်းတိတ်ႉၼႆၼေႃႈ။ ၶႃႈ။ ယဝ်ႉမၼ်းဝႃႈႁိုဝ်လႃႇ။ ၶႃႈထၢမ်ဝႃႈ တေႁိုဝ်ဝႃႈ မၼ်းလႆႈၽိတ်းယဝ်ႉၼႆဝႃႈ မၼ်းလႆႈႁဵတ်းၽိတ်းဢႃႈ မၼ်းယွမ်းႁပ်ႉၽိတ်းၵူႈယၢင်ႇၼႆဝႃႈ။ ယွမ်းႁပ်ႉၽိတ်းၵူႈယၢင်ႇယဝ်ႉၼႆၼေႃႈ။ လႆႈဝႃႈ ၶႃႈတိုၵ်ႉၸဵပ်းၸႂ်ယူႇၶႃႈ မၼ်းၼႃႇ တေႁဵတ်းႁဵတ်းၼႆၶႃႈ။ ၵေႃႈယဝ်ႉမၼ်း ၵေႃႈယဝ်ႉမၼ်း ယူႇတၢင်းလႂ်လႃႇလုၵ်ႈ မိူဝ်ႈလဵဝ်ၼႆႉ။ ၶႃႈယူႇတၢင်းမႄႈတႅင်ၼႆႉၶႃႈ။ ယူႇမႄႈတႅင် ႁဵတ်းၵၢၼ်ဢီႈသင်လႃႇလုၵ်ႈ။ ၶႃႈႁဵတ်းမႄႈဝၢၼ်ႈၶႃႈ ႁဵတ်းမႄႈဝၢၼ်ႈ။ ယဝ်ႉမၼ်းလူး ၽူဝ်ႁဝ်းလူး။ ၽူဝ်ၶႃႈႁဵတ်းဢၼ်ၵၢၼ်ၾဝ်ႈႁူင်းႁႅမ်းၶႃႈ။ ၵၢၼ်ၾဝ်ႈႁူင်းႁႅမ်း ယဝ်ႉၵေႃႈ တီႈၼၼ်ႈၼႃႇ မၼ်းယူႇတီႈလႂ်လႃႇ။ ၵေႃႉၼၼ်ႉမၼ်းလၢတ်ႈၶႃႈ ယူႇၵုင်းထဵပ်ႈ ၵုင်းထဵပ်ႈၼႆဝႃႈ တႄႇဝႃႈၶႃႈဢႅပ်ႇယူႇၼႃႇ ဢႅပ်ႇယူႇထႅဝ်ၼႆႉၶႃႈၼႆႉ။ ၵေႃႈယဝ်ႉမၼ်း ၵေႃႈယဝ်ႉမၼ်း ပေႃးၼင်ႇၼၼ် မိူဝ်ႈလဵဝ်ၼႆႉၵေႃႈ ႁဝ်းၵေႃႈၼႆႉ ပေႃးၼၼ် ႁဝ်းၵေႃႈပၼ်ၶတိသၸ်ႉၸႃႇဝႆႉဝႃႈ တေႃႈလဵဝ်ၼႆႉၵႂႃႇ တေဢမ်ႇႁဵတ်းထႅင်ႈယဝ်ႉၼေႃႈ တေဢမ်ႇလႆႈမီးပွၵ်ႈသွင်ပွၵ်ႈသၢမ်ၵႂႃႇယဝ်ႉၼႆၼေႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၵေႃႈ ႁဝ်းၵေႃႈလူဝ်ႇႁူႉၸၵ်းၶႂၢင်ႉၽႃႈ ၵွပ်ႈပိူဝ်ႈ ဢသၢၵ်ႈႁဝ်းတိုၵ်ႉလႆႈ 27၊ 27 ၼႆႉ မၼ်းၽၢၼ်ႇတၢင်းႁၵ်ႉၼေႃႈ။ ၶႃႈ။ မၼ်းပဵၼ်ဢၼ်ႁဝ်းတေတင်ႈ ႁဝ်းမီးတၢင်းသတိၶွင်ႁဝ်း ၸႂ်ႉပိင်ႇၺႃႇၺၢၼ်ႇၶွင်ႁဝ်း ယႃႇပေဢဝ်မႃးၸီႉမၢၵ်ႇႁူဝ်ၸႂ် မၼ်းပဵၼ်ယၢၼ်ႇသူႇ ယၢၼ်ႇသူႇပၢၼ်ဢွၼ်မႃးၸၢမ်းၸႂ်ႁဝ်းၼႃႇ။ ဢၼ်ၼႆႉမၼ်းႁဵတ်းၼႆႉ မၼ်းတိုၵ်ႉႁၵ်ႉၶႃႈဝႃႈ ႁိုဝ်ဝႃႈမၼ်းလႆႈႁၵ်ႉၶႃႈ။ မၼ်းၵေႃႈဢၼ်ၼႆႉယူႇ ၵူၺ်းၼႃႇဝႃႈ မၼ်းၵေႃႈႁၵ်ႉယူႇ ၵူၺ်းၼႃႇဝႃႈ ႁဝ်းၵေႃႈလူဝ်ႇလူလွမ်လုမ်းလႃး တၢင်းႁၢင်ႈၽၢင် တၢင်းႁၢင်ႈလီ တင်းမူတ်းတင်းသႂ်ႁဝ်းၼႃႇ။ ႁဝ်းပဵၼ်ၼၢင်းယိင်း ယူႇႁူမ်ႈတွမ်ၵၼ်ႁႂ်ႈၼၼ်ႉၵႂႃႇ ႁႂ်ႈၼၼ်ႉၶႃႈ။ ယူႇၸွမ်းၵၼ်လႆႈယူႇ ဢမ်ႇပဵၼ်သင်လုၵ်ႈၼႃႇ ယူႇၸွမ်းၵၼ်လႆႈယူႇၼႃႇ။ ၶႃႈ။ ယူႇၸွမ်းၵၼ်လႆႈယူႇ ႁဝ်းၵေႃႈယႃႇပေဢဝ်လေႃး ယႃႇပေဢဝ်တေႃးသမႃးပဵၼ်ယႂ်ႇၼေႃႈ။ ၵူၼ်းႁဝ်းမၼ်းၽိတ်းလႆႈ မၼ်းၽိတ်းလႆႈ မၼ်းပိူင်ႈလႆႈၼႆယဝ်ႉ။ ၵူၺ်းၼႃႇဝႃႈ မိူဝ်ႈလဵဝ်ၼႆႉၼႆၵေႃႈ မၼ်းၵိူတ်ႇတၼင်းၼူၺ်ႇဝၼ်းတိတ်ႉၼႆၼေႃႈ။ ပေႃးဝၼ်းလိူၼ်ၼႆႉၼႃႇ ပေႃးဝၼ်းလိူၼ်လပ်းၼႆႉၼႃႇ ႁႂ်ႈမၼ်းၵႅတ်းၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လွႆးပႅတ်ႈႁေယဝ်ႉၵေႃႈ ႁဝ်းၵေႃႈ တၢင်းၼႃႈႁိူၼ်းႁဝ်းၼႆႉ ၵႂႃႇပွႆႇပႃလုၵ်ႈႁူၵ်းတူဝ်ၼႃႇ။ ဢေႃႈၶႃႈ။ ပွႆႇပႃလုၵ်ႈႁူၵ်းတူဝ် ပွႆႇတီႈၵႄႈၼမ်ႉယႂ်ႇ ႁႂ်ႈမၼ်းလွင်ႈလွႆးၵႂႃႇၼေႃႈ။ ဢေႃႈၶႃႈ။ ၸွင်ႇလႆႈတႆႈတဵၼ်းႁေပွၵ်ႈႁိုဝ်။ ဢၼ်ပီၼႆႉၶႃႈ တႆႈၵမ်းဢေႃႈၶႃႈ။ ၼၼ်ႉၼႃႇ ယႃႇပေလိုမ်း ႁဝ်းၵႆႉတႆႈၵေႃႈ ဢယွႆႇႁဝ်းတေၼမ်ၶိုၼ်ႈၼႃႇလုၵ်ႈ။ ပေႃးဢယွႆႇႁဝ်းၼမ် ဢၼ်ၼႆႉ ပႃႇရမီႇႁဝ်းဢမ်ႇၼမ် ၵုသူဝ်ႇ ပႃႇရမီႇႁဝ်းဢမ်ႇၼမ် မၼ်းၵေႃႈႁဵတ်းႁႂ်ႈတၢင်းသုၵ်ႉသၵ်ႉႁဝ်းမၼ်းတေၼမ်ၼေႃႈ။ ၵူၺ်းၼႃႇဝႃႈ ပေႃးႁဝ်းႁဵတ်းတၢင်းသၢင်ႈပွင်ယူႇတႃႇသေႇ ၸေႇၸေႇမေးမေး တင်းၽူဝ်တင်းမေး ၵႆႉႁဵတ်းၵၢၼ်လီ ၵွင်းမူးၵုသူဝ်ႇၸွမ်းၵၼ်ယဝ်ႉၼႆၵေႃႈ ၸႂ်တီႈမၼ်းပဵၼ်ပိူင်ၵႂႃႇ ၵိလေႇသႃႇ တီႈမၼ်းတေဢွၵ်ႇၵႂႃႇတၢင်းၼွၵ်ႈ မၼ်းၵေႃႈတေမီး။ ယူႇၸွမ်းၵၼ်ၶိုၼ်းၼႆၵေႃႈ တီႈတိင်ႇလၢတ်ႈတေႃႇ တေၶဝ်တေၶိုၼ်းလၢတ်ႈတေႃႇၵၼ်ၶိုၼ်းၶႃႈၼႃႇ။ ဢၼ်ၼၼ်ႉမၼ်းမီးဢႃႈ ပေႃးမၼ်းၼင်ႇၼႆဢႃႈ ပေႃးလုၵ်ႈလႆႈၵိလေႇၼင်ႇၼႆဢႃႈၼႃႇ။ ဢေႃႈ ၵႅတ်ႉၶွင်ႁူဝ် တတ်းၵႅတ်ႉလဵပ်ႈတိၼ်လဵပ်ႈမိုဝ်းၶႃႈၼေႃႈ။ ပႅတ်ႈႁေယဝ်ႉၵေႃႈ ပွႆႇပႃလုၵ်ႈၵၼ်ၼႆပႃး ယဝ်ႉၵေႃႈ ၵူၺ်းၼႃႇဝႃႈ ၵၢၼ်သၢင်ႈပႃႇရမီႇၸွမ်းၵၼ်ၼႆႉ တေလႆႈႁဵတ်းလူး ၵုသူဝ်ႇပႃၼွၼ်းမႃးႁဵတ်းႁႂ်ႈႁဝ်းၺႃးၵၼ်ၼေႃႈ။ ယဝ်ႉ ၵုသူဝ်ႇမႂ်ႇၵေႃႈ တေလႆႈသိုပ်ႇထႅင်ႈၼေႃႈ။ ၵူၺ်းၼႃႇ ႁဝ်းၵေႃႈ ယႃႇပေၵိၼ်လႃႇထႃႉႁင်းၽႂ်လႂ်ၼႃႇ။ ယႃႇပေဢဝ်တေႃးသမႃးဝႆႉၼႂ်းၸႂ်ႁဝ်း မၼ်းဢဝ်ဝႆႉၵေႃႈၵႃႈၼၼ်ႉၵူၺ်း မၼ်းတၢင်းမႆႈႁဝ်း မၼ်းၸႂ်ႈတၢင်းမႆႈၽႂ်ၼႃႇ။ ဢေႃႈ ဢီႈသင်ၵေႃႈယဝ်ႉ တီႈမၼ်းပူၼ်ႉၵႂႃႇၵေႃႈ ႁႂ်ႈမၼ်းပူၼ်ႉၵႂႃႇႁေ ပူၼ်ႉၵႂႃႇႁေ ပပ်ႉတႅဝ်ၼႆႉၵႂႃႇ ႁဝ်းၵေႃႈမူႇလူလွမ်လုမ်းလႃး ၶိုင်ပွင်လွင်ႈငိုၼ်းၶမ်းႁဝ်း။ ႁဝ်းပဵၼ်ၵူၼ်းယိပ်းငိုၼ်းၵေႃႈယိပ်း ယဝ်ႉၵေႃႈ ဢမ်ႇၸႂ်ႈဝႃႈပၼ်ႁႂ်ႈမၼ်းၸၢႆႇ မဵဝ်းလဵဝ်ၵေႃႈဢမ်ႇၸႂ်ႈ ဢမ်ႇပၼ်မၼ်းၸၢႆႇၵေႃႈဢမ်ႇၸႂ်ႈၼေႃႈ။ ဢေႃႈ လူဝ်ႇ ၶႃႈ တူၺ်းဝႃႈ ဢၼ်လႂ်လူဝ်ႇၵိၼ်လူဝ်ႇၼုင်ႈ ဢၼ်လႂ်လူဝ်ႇၸႂ်ႉၸၢႆႇၼႂ်းႁိူၼ်း ၵႃႈၼမ်ႉၵႃႈၾႆး ၵႃႈသင်ၵူႈမဵဝ်းၼႆၼေႃႈ ၼႃႇ။ ဢေႃႈ ၶႃႈ လုၵ်ႈၵေႃႈ မေႃၶဵဝ်ႈယွမ်းၼင်ႇၼႆ ယႃႇပေၸႂ်ႉတေႃးသလူး။ ပေႃးၸႂ်ႉတေႃးသ ၵမ်းလုၵ်ႈၵေႃႈ ၵႅတ်ႇလႅၼ် ဢၼ်ၼႆႉ ၵိလေႇသႃႇတူဝ်ၵဝ်ႇ ဢမ်ႇလႆႈဢႃႈၼေႃႈ ၼၼ်ႉၼေႃႈ။ ဢေႃႈ ၶႃႈ ၼိုင်ႈၵေႃႈ ႁဝ်းတေလႆႈဢဝ်လုၵ်ႈႁဝ်းၼႆႉ ပဵၼ်တီႈတင်ႈ ယႃႇပေႁႂ်ႈလုၵ်ႈႁဝ်းလႆႈၽၢၼ်ပေႃႈၽၢၼ်မႄႈၼေႃႈ။ ၸႃႉၸိူဝ်းၼႆႉ ဢေႃႈ ၵိလေႇသႃႇ ၶႃႈ တၼ်ႇႁႃႇၶွင်ၵူၼ်းၼႆႉ မၼ်းပေႃႇၶိုၼ်ႈမႃးလႆႈၼေႃႈ။ တေႃႈၼႆႉၵေႃႈ ဢေႃႈ ႁဝ်းၵေႃႈ ၶႃႈ ၶတ်းၸႂ်မူၼ်ႉမႄးတီႈတူဝ်ႁဝ်းပႃးၼေႃႈ။ ႁၢင်ႈၽၢင်တၢင်းႁၢင်ႈလီ တင်းမူတ်းတင်းသႂ် ႁဝ်းပဵၼ်ၼၢင်းယိင်း ႁဝ်းၵေႃႈလူဝ်ႇလုမ်းလႃးယူႇတႃႇသေႇၼေႃႈ။ ဢေႃႈ ၶႃႈ။ ၸႃႇတိမိူင်းလႂ်လႃႇ လုၵ်ႈၼႆႉ။ ၶႃႈ ပဵၼ်ၵူၼ်းၵဵင်းတွင်းၶႃႈ။ ပီႈၼွင်ႉၵဵင်းတွင်း ၽူဝ်ႁဝ်းလူး။ ဢေႃႈ ၶႃႈ။ ၽူဝ်ႁဝ်းတီႈလႂ်။ ၽူဝ်ၶႃႈၼႆႉ ယူႇ ဢီႈသင်ၶႃႈၼႆႉ ၶႃႈ ပေႃးလိုမ်းဢႃႈၼႃႇ။ ၼၼ်ႉ ၼၼ်ႉၼႃႇ မၼ်းၸႂ်လမ်ၼႃႇၼၼ်ႉၼေႃႈ ဝူၼ်ႉႁႅင်းပေႃးဢမ်ႇလႆႈၼၼ်ႉၼႃႇ။ ၼၼ်ႉၼႃႇ ယႃႇပေၸႂ်လမ် ယႃႇပေႁႅင်း ယုမ်ႉယုမ်ႉယၢႆႈယၢႆႈလုၵ်ႈ ယႃႇပေႁဵတ်းၽေးၶဵၼ်ႁင်းတူဝ်ၵဝ်ႇ။ ႁဝ်းၸႂ်လမ်ၼႆႉၵေႃႈ မိူၼ်ၼင်ႇႁဝ်းႁဵတ်းႁင်းတူဝ်ႁဝ်း လႆႈတူၵ်းတၢင်းယၢပ်ႇၵိၼ်းၼႃႇ။ ႁဝ်းဢမ်ႇလူဝ်ႇၸႂ်လမ်ႁႅင်း ယုမ်ႉယုမ်ႉယၢႆႈယၢႆႈၼေႃႈ။ ယုမ်ႉယုမ်ႉယၢႆႈယၢႆႈ ႁႂ်ႈမီးၵႃႈၶၼ်တၢၼ်ႇ ပဵၼ်ၵူၼ်း ဝၢၼ်ႈသၢင်းဢႃႈၶႃႈ။ ပီႈၼွင်ႉပႃႇသၢင်းၼႆႉ။ ဢေႃႈၶႃႈ။ ပီႈၼွင်ႉတၢင်းဝၢၼ်ႈသၢင်းၼေႃႈ။ ပဵၼ်ႁၢင်ႈ ဢၢႆႈႁၢင်ႈပူၼ်ႉၵႂႃႇ ယႃႇပေၶႂ်ႈထိုင်ဢႃႈၼႃႈလုၵ်ႈၼႃႈ။ ၵမ်းလိုၼ်းသုတ်း မၼ်းတေလီဢၢႆ မၼ်းတေလီဢၢႆဢႃႈ မၼ်းတေၶျေႃးယွမ်းၵူၺ်းၼႃႈ။ ႁဝ်းၵေႃႈ ဢဝ်လုၵ်ႈႁဝ်းပဵၼ်တီႈတင်ႈ ၶတ်းၸႂ်မူၼ်ႉမႄးၵႂႃႇၼေႃႈ။ လိူၼ်မူၼ်းလိူၼ်လပ်း ဢေႃႈၶႃႈ ယႃႇပေလႆႈၵၢတ်ႈလႆႈၵျႃႇလုၵ်ႈ။ မိူဝ်ႈလဵဝ် တၢင်းမႄႈတႅင်ၵေႃႈမီးဢႃႈလုၵ်ႈ တီႈထွပ်ႉပႃႇပိူဝ်ႇၼၼ်ႉၼႃႇ။ ဢေႃႈ တၢင်းတူၵ်းၵၢတ်ႇမႄႈမႃးလႆးၼၼ်ႉ ပေႃးလုၵ်ႈၶဝ်တေပုၵ်ႉၸေႃႇၼႃႇ။ ဢေႃႈၶႃႈ။ ၵေႃႈပုၵ်ႉၸေႃႇ မီး တၢင်းတူၵ်းၵၢတ်ႇမႄႈမႃးလႆး။ တၢင်းတူၵ်းၵၢတ်ႇမႄႈမႃးလႆး ႁိမ်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆးၼၼ်ႉ ၵမ်းလဵဝ်လုၵ်ႈ။ ဢေႃႈၶႃႈ။ ဢေႃႈၶႃႈ။ ၵႂႃႇတီႈၼၼ်ႈ မၼ်းတေၸမ်ၼေႃႈလုၵ်ႈၼေႃႈ။ ဢေႃႈၶႃႈ။ ၶတ်းၸႂ်ႁဵတ်း ပေႃးဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇၼႃႈလုၵ်ႈၼႃႈ။ ဢေႃႈၶႃႈ။ ယႃႇပေၼႆ ႁဝ်းပၼ်ဢဵၼ်ႁႅင်းတၢင်းၸႂ်တၢင်းပၢႆးဝူၼ်ႉၶွင်ႁဝ်းၼေႃႈ။ ၼင်ႇႁိုဝ်တေၶႅၼ်ႇလူင်ႉလႅၼ်ႇၵႂႃႇၼႃႈၼေႃႈ။ ၼင်ႇႁိုဝ်လုၵ်ႈလၢင်းႁဝ်းၼႆႉ တေလီတေၶႅၼ်ႇလူင်ႉလႅၼ်ႇ တေလႆႈမီးပိင်ႇၺႃႇၺၢၼ်ႇ တေလႆႈႁဵၼ်းလိၵ်ႈႁဵၼ်းလၢႆးၵႂႃႇၼႃႈၼႃႈ။ ဢေႃႈၶႃႈ။ ယိၼ်းလီၼေႃႈ ပွင်ႇၸႂ်ယဝ်ႉၼေႃႈ မႂ်ႇယဝ်ႉၼေႃႈ။ ဢေႃႈ ဢေႃႈၶႃႈ။ ယႃႇပေမႃးၸီႉမႃးႁူဝ်ၸႂ်ၼႃႈ။ ဢေႃႈၶႃႈ။ မႂ်ႇသုင် ႁၵ်ႉၵၼ်ပႅင်းၵၼ်ၼႃႈလုၵ်ႈ။ မႂ်ႇသုင်ၶႃႈ။ ၶႃႈ ၶႃႈ ၶႃႈ။ ၼမ်ႉတႃလူၼ်ႉယမ်ႉၵႅမ်ႈၶႃႈ ၼမ်ႉၵႂၢမ်းၶွင်ၼၢင်းမုၼ်မိူင်း ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်း ၵေႇၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တီႈလႆႈၸႃႇၵႃႇ ၸႅၵ်ႇမႅင်ႇၽႄသျႄးပၼ်သေလႄႈ တီႈပီႈၼွင်ႉႁဝ်းၶႃႈ လႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးၵၼ် ၸူမ်းသိူဝ်းၸွမ်းၶႃႈ ၸၢတ်ႈပၢၼ်ၵူၼ်း ႁဵတ်းဢၢင်ႈသၢင်ႈၽွင် မိူဝ်ႈၼႆႉႁဵတ်းဝႆႉထႃႈ မိူဝ်းၼႃႈ တၵ်းတေလႆႈၸႂ်ႉၸၢမ်း ႁပ်ႉၶၢမ်ႇၽွၼ်းလီ ပႃႇရမီႇ ၵုသူဝ်ႇ တီႈလႆႈႁဵတ်းဢၢင်ႈသၢင်ႈပွင်ဝႆႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ၽိတ်ႈပၢင်ႇမိူဝ်းဝႆႈပၼ်ၸေႉၸုင်ႇယဝ်ႉၼေႃႈ တီႈတၢင်းလၢၼ်ႉသွင် တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈ တီႈၼၼ်ႈၶႃႈ။ တႃႇတီႈတေတႆႈပႅတ်ႈၵၼ် ၼႂ်းဝၼ်းလိူၼ် 9 လပ်း ၸၼေႇ ဝၼ်းသဝ် တီႈ 23 တႃႇတီႈတေတႆႈဢဝ်ၶိုၼ်း တၼင်းၼူၺ်ႇ ဝၼ်းတိတ်ႉ တီႈ 24 ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇ တၢၼ်ႇလႂ်သေတႃႉၼႆၵေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇ ႁိူၼ်းတႅၵ်ႉသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇလႆႈတီႈၼၼ်ႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇဝၼ်းၵၢၼ်း။ ပီၼႆႉၵေႃႈ ဢၢင်ႇၵႃႇလႄႈၸၼေႇ သတိလွင်ႈၽေးၶိူင်ႈၸၢၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်လိူၼ်လပ်းမႃးၵေႃႈ ၵူဝ်းၵႆႇတႆႈပႅတ်ႈ ၵူၺ်းၼႃႇဝႃႈ လွင်ႈသီ လူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်း ၵူၼ်းဝၼ်းဢၢင်ႇၵႃႇ ၺႃးဝၼ်းဢၢင်ႇၵႃႇ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်သွင်ၸႂ်ႉ သီၶၢဝ် ၶၢဝ်ထဝ်ႈၶၢဝ်ၼုမ်ႇၵေႃႈယဝ်ႉ သီလိူင်ထဝ်ႈလိူင်ၼုမ်ႇၵေႃႈယဝ်ႉ သွင်သီၼႆႉ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်သွင်ၸႂ်ႉ။ ၼင်ႇႁိုဝ်ဢၼႃႇၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ်ႉ သီလမ်ဢေႃႈ။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၼင်ႇႁိုဝ်တေႁွမ်သိမ်းၼမ်လိူင်ႇလႆႈ လႄႇၵၼ်သုင်သွင်ၸႂ်ႉ သီၵမ်ႇထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်ႇ ၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်သွင်ၸႂ်ႉ သီမုၼ်ထဝ်ႈမုၼ်ၼုမ်ႇ သီလႅင် သီၶွင်ႇ သီၶဵဝ် ၵၢမ်ႇၸႃႇတႃႇၵူၼ်းဢၢင်ႇၵႃႇ။ ၵူၼ်းဝၼ်းဢၢင်ႇၵႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ၵူၼ်းဝၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉလွႆဝႃးဝီး လွႆၸၢင်ႉ မႄႈသူၺ် ၵႂႃႇပုၵ်ႉၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်ၸဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမႄးၵၢဝ်း မႄးၶၸၢၼ်း ပူင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႉ သီလႅင်လႅင် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႉၸေႃႇလႆႈၼႂ်းဝဵင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းဢေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်းၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႈ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ ပေႃႈလဵင်ႉဢူမ် မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇႁႃၵၢၼ် ၵႂႃႇႁဵတ်းၵၢၼ် ၵႂႃႇၵႃႉၵႂႃႇၶၢႆ ၸွမ်းၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ပွၵ်ႈတေႃႇႁူးဝၼ်းပုတ်ႉၶိူဝ်းတႆး ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီၶွင်ႇ သီပိူၵ်ႇမၢၵ်ႇၸွၵ်ႇ သီၶမ်း ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီသွမ်ႇထဝ်ႈသွမ်ႇၼုမ်ႇဝႃႈ သီလႅင်မူၼ်ႈထဝ်ႈမူၼ်ႈၼုမ်ႇ သီၶၢဝ် သီၶဵဝ် ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇ ပိူၼ်ႈႁႂ်ႈၵိၼ်ၶဝ်ႈသၢမ်ၵမ်း ၸင်ႇၵွႆႈယုၵ်ႉတိၼ်တမ်း ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ ၺႃးဝၼ်းပွၵ်ႈတေႃႇႁူး ဝၼ်းပုတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇ ၵျွင်းဝတ်ႉၽြႃးသိင်ဢေႃႈ။ လႆႈၶႃႈ ၵျွင်းဝတ်ႉၽြႃးသိင် ယူႇၶႄႇၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ။ တေၵႂႃႇတီႈဝဵင်းၵုမ်ၵၢမ် သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉတၢင်းသၼ်ပူလႆး ၼွင်ၵႅဝ်ႈ ႁၢင်လူင် ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း။ ပီႈၼွင်ႉလွႆဢိၼ်းထၼူၼ်း ၸွမ်တွင်း ၵႂႃႇတီႈသႅင်ႇလၢၼ်ႉသီတႃၽွၼ်း မႄႈတိမ် ၼႃႈၵျွင်းဝတ်ႉၶူင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်ပဝ်ႇ ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း။ မႄႈလိမ်း မႄႈတႅင် ၵႂႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၶႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ မိူဝ်ႈၽုၵ်ႈ ပဵၼ်ပွၵ်ႈတေႃႇႁူဝ် ဝၼ်းပုတ်ႉ တီႈ 20 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၵဝ်ႈလွင်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉ ၵိူတ်ႇပီငူးဢွၼ်ႇၶႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇသီမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉၶႃႈ။ ၵူၺ်းၼႃႇဝႃႈ ပေႃးႁဝ်းၶႃႈမႃး ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈလႆႈ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉ ၵိူတ်ႇပီငူးဢွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၽုၵ်ႈ ပႅၵ်ႉသမ်ႉဝႃႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၸိူဝ်ႉၶိူဝ်းတႆးႁဝ်းၶႃႈ ပွၵ်ႈတေႃႇႁူ ပိူၼ်ႈလဵၵ်ႉၵၼ် ႁႂ်ႈမီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈပိူၼ်ႈၶူး ပွၵ်ႈတေႃႇႁူ ၶိူဝ်းတႆးငိူင်ႉဝႄႈ ပၢႆပေႃးမိူဝ်ႈၽုၵ်ႈ ၺႃးဝၼ်းၵဝ်ႈၵွင် ဢမ်ႇလီၶိုင်ပွင်လႃးလႃး မႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸဵမ် လီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈငိုၼ်းၶမ်း ဢမ်ႇလီတေၸႃႉ ဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်း ဢမ်ႇလီတေၸႃႉ သိုဝ်ႉသႅင်သိုဝ်ႉၶမ်း။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆႇမႃး ၽီၵိၼ်ဝူဝ်းပႃး ဢမ်ႇလီတေၸႃႉ သိုဝ်ႉဝူဝ်းမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၸႃႉၸိူဝ်းၼႆႉၵေႃႈ လီငိူင်ႉဝႄႈၶႃႈ။ ပီႈၼွင်ႉမိူင်းတႆး တွင်ႇၵျီး လႆႈလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႉၸေႃႇ ဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ မိူဝ်ႈၽုၵ်ႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီမဝ်ၵႃး တၢင်းၵဵဝ်ႇၸႃး ႁူပ်ႉထူပ်းၺႃးဝၼ်းၵဝ်ႈၵွင် ၶိုင်ပွင်လွင်ႈလႂ် မင်ႇၵလႃႇလီ မင်ႇၵလႃႇမျၢတ်ႈ တေမျၢတ်ႈ တေထွၵ်ႈ တေထွၵ်ႈ တေထပ်း တေထႅင်ႈပၼ်ထႅင်ႈ။ တၢင်းႁိူင်း ပိုင်ႈသႂ်ႇၽႃႉ တီႈသႅင်ႇ ၶိတ်ႉတူၵ်းသႂ်ႇၼင်ႇၽၢတ်ႇ သီႇ သီႇၼႃႈမိူင်း ပဵၼ်ပုၼ်ႈၽွၼ်းလီ ၶိင်ႇၼႃႇလီ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽၢတ်ႇ ၸဵတ်း ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ ၽႂ်လႂ်မီးလွင်ႈၶေႉၶဵင်ႇ ၵူဝ်ၵႆႇတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ဝၼ်းၶွပ်ႈၶူပ်ႇဝၼ်းၵိူတ်ႇၵေႃႈ ၵူဝ်ၵႆႇတႆႈလီၼႃႇ ၽုၵ်ႇသွမ်းဢဝ်မွၵ်ႇဢဝ်လူင် ၶႅမ်ႉၼႃႇဢေႃႈ။ ပဵၼ်ဝၼ်းမႁႃႇသလေႃးၵ တေၸႃႉႁဵတ်းဢၢင်ႈသၢင်ႈပွင် တေလႆႈၶိုၼ်ႈယႂ်ႇမၢၵ်ႈမီး တူဝ်းတွၼ်းၵႂႃႇၼႃႈလႆႈလီၼႃႇၶႃႈ။ ပဵၼ်ဝၼ်းၸူမ်ၶႃႈ တေၸႃႉၼုင်ႈၶူဝ်းလဵင်းမႂ်ႇလႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸဝ်ႈလႆႈႁူပ်ႉထူပ်းတၢင်းယူႇလီ ၸဝ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း ထိုင်သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းထိုင် တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉမႃး ၵူဝ်ၵႆႇတႆႈ ၽႆးၸပ်းတဵၼ်းတႆႈ လႆႈသူးတွင်းထိုင်ၵၢဝ်ႇ ၶႅၼ်းတေႃႈ ႁႂ်ႈလႆႈႁူပ်ႉထူပ်းၺႃး ၶၢဝ်ႇငၢဝ်းတီႈလီလီ တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး လိူဝ်ၵိၼ် လိူဝ်ၸႂ်ႉ လိူဝ်ၸၢႆႇ လိူဝ်ၵဵပ်း ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈဢၢပ်ႈပၼ်ၵႅဝ်ႈ ပၼ်သႅင် ပၼ်ငိုၼ်း ပၼ်ၶမ်း ပၼ်ထမ်း ပၼ်သိၼ် ပၼ်ၵိၼ် ပၼ်တၢၼ်း ဢၢင်ႈဢၢၼ်းယိူင်းမၢႆလႆႈ ပဵၼ်ၶိင်းသထေး ၼၢႆးသထေး ၽူဝ်မေးယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် လုၵ်ႈလၢၼ်ၵေႃႈ ႁႂ်ႈၶိုၼ်ႈယႂ်ႇတူဝ်းတွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၽတ်ႉယၢၼ်ၶႃႈ။